ၼၼ်ႉၵေႃႈ တႆးၵေႃႉပီႈလမ် လဵၼ်ႈၵဵမ်းႁိုဝ် လူဝ်ႇဝႆႉ ပိူၼ်ႈသၵ်းလႆႈ ပိူၼ်ႈတိုၵ်ႉတေၵိၼ်ၼေႃႈ မၼ်းတၢပ်ႈပႅတ်ႈပိူၼ်ႈၼႆ ပီႈလမ် လူဝ်ႇ မိူၼ်ၵႃႇလမ်လီလီ မႃးလၵ်ႉၵိၼ်ၶႆႇ တူၺ်းလူး ဢၢႆႈသွင်ၵေႃႉၼႆႉ ပိၵ်ႉႁူပိၵ်ႉတႃ ဢမ်ႇႁၼ်ၼၼ်ႉၼၼ်ႉၼႃႇ တူၺ်းလူး ဢဝ်ဢီႈသင်မႃးပၼ်ပိူၼ်ႈတႅၼ်းၵေႃႈဢမ်ႇႁူႉ ဢဝ်ဢီႈသင်မႃးႁဵတ်းၶႆႇပၼ်ပိူၼ်ႈတႅၼ်းၵေႃႈဢမ်ႇႁူႉ ၶဵဝ်ၶဵဝ်ၼႃႇ မၼ်းတေမၢၵ်ႇၽိတ်ႉယူႇၼေႃႈ တူၺ်းလူး ၼေႃႈ ၼမ်ႉၵေႃႈလၵ်ႉၵိၼ် လူဝ်ႇ သွင်ၵေႃႉပိၵ်ႉႁူပိၵ်ႉတႃ တူၺ်းလူး လူဝ်ႇ ဢၢႆႈတေၵိၼ်ၼႆႉ မၢၵ်ႇၽိတ်ႉတေထူၼ်ႈၼႃႇၶႃႈ တူၺ်းလူး ၼၼ်ႉ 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 လူဝ်ႇ မၼ်းၵႅမ်လၵ်ႉၵိၼ်ၶႆႇ တူၺ်းလူး လူဝ်ႇ မၼ်းလၵ်ႉတႄႉၶႃႈၼၼ်ႉၼႃႇ တူၺ်းလူး ဢၼ်ၼၼ်ႉ ၸဝ်ႈၵမ်းလႂ်ၵေႃႈ ၺႃးႁႅင်းၵေႃႈ မူဝ်းဝႃႈ မၼ်းပေႃးၶႂ်ႈယုမ်ႇၸႂ်ၼႃႇ တူၺ်းလူး ဢဝ်ၽၵ်းတီႈလႂ်မႃးၵေႃႈ မူဝ်းၵေႃႈ ၼႆႉမႃးမိူဝ်ႈၼႆႉၵေႃႈ ၵူၼ်းၽိတ်းမီးတၢင်းလင် လူဝ်ႇ မႃးတိုၵ်းလဵၼ်ႈလီတီႈၵၼ်ၼႃႇ လူဝ်ႇ ၵႃႈမီးၵႃႈမူတ်း ဢၼ်ၼႆႉၵေႃႈ ႁႅင်းၵေႃႈဢမ်ႇႁူႉၶႃႈ ပိၵ်ႉႁူပိၵ်ႉတႃ ပိၵ်ႉလင်ဝႆႉၼၼ်ႉ တီႈႁႅင်းၶႃႈၼၼ်ႉ ႁႃး ဢဝ်မႆႉမႃးၶတ်းဝႆႉထႅင်ႈၵွၼ်ႇ တီႈႁႅင်းၵေႃႈဢမ်ႇႁူႉ ႁႃး ၺွပ်းပီႈလမ်ဢၢပ်ႇၼမ်ႉ လူဝ်ႇ ၶႃႈဢၢပ်ႇၼမ်ႉယူႇၼေႃႈ တီႈလူဝ်ႇ ပိူၼ်ႈဢဝ်လႆႈၺွပ်းဢၢပ်ႇၼမ်ႉၼၼ်ႉၼႃႇ လႃႇ ထူၼ်ႈၽီ တူၺ်းလူး လႆႈသီပၼ်သပျႃးသပီႇၶႃႈၼႃႇ တူၺ်းလူး ၵွင်ႈၵေႃႈၺွပ်း ၵွင်ႈၵေႃႈထူ ၵွင်ႈၵေႃႈႁူတ်းၼမ်ၼေႃႈ တူၺ်းလူး ၼၼ်ႉ ပိူၼ်ႈၸၢင်ႈယွင်ႈၶႅၼ်ၵေႃႈယွင်ႈ ပေႃးတႃႇၼၼ်ႉ မီးတိၼ်မီးမိုဝ်းၼေႃႈ ပိူၼ်ႈလႆႈႁဵတ်းပၼ်ၵူႈမဵဝ်းၼႃႇ တူၺ်းလူး လူဝ်ႇ တူၺ်းလူး ၼႃႈတႃၵေႃႈ မၼ်းပေႃးၶႂ်ႈပေႃးၸႂ်ၼႃႇ ပိူၼ်ႈဢၢပ်ႇပၼ်ၼမ်ႉၵေႃႈ မၼ်းပေႃးၶႂ်ႈဢၢပ်ႇၼမ်ႉ တူၺ်းလူး ပိူၼ်ႈမဵၼ်ၼႃႇဝႃႈၼႃႇ လူဝ်ႇ ပဵၼ်လုၵ်ႈၵေႃႈလုၵ်ႈဢမ်ႇလႆႈ ပေႃးတႃႇၼႃႇ မီးလုၵ်ႈဢွၼ်ႇ ၺွပ်းလုၵ်ႈဢၢပ်ႇၼမ်ႉမႃးၼေႃႈ တူၺ်းလူး ဢမ်ႇၸႂ်ႈႁိုဝ်ၼႃႇ လူဝ်ႇ ၺွပ်းတွင်ႉ ၺွပ်းတွင်ႉ ႁဵတ်းၼႆဝႃႈ လူဝ်ႇ ပီႈၽီၼႆႉၼႃႇ ပီႈလမ်ႁဝ်းၼႆႉတႄႉ ထူၼ်ႈ ႁဝ်းမႃးတူၺ်းပီႈလမ်ၶႃႈၼႃႇ ဝၢင်းႁႅင်းၶႃႈၼႃႇ သၵ်းၶူဝ်း လူဝ်ႇ သၵ်းယဝ်ႉ ပိုတ်ႇသႂ်ႇၼႂ်းၵပဝ်ႇႁႂ်ႈၼၼ်ႉၶႃႈၼႃႇ မၼ်းတၢင်ႇဢမ်ႇတီႈၵၼ်ၼေႃႈ တူၺ်းလူး ၼမ်ႉၵေႃႈဢမ်ႇပၼ် လူဝ်ႇ လၢႆမၼ်း လူဝ်ႇ ၸိုင်တၢင်းၶၢၼ်ႉဢၢပ်ႇၼမ်ႉမၼ်းၼႃႇ တူၺ်းလူး သၵ်းၶူဝ်းၶဝ်ၼႃႇ ၸုပ်ႉၸပ်ႉ ၸုပ်ႉၸပ်ႉ ႁဵတ်းၼၼ်ၼႃႇ တူၺ်းလူး ၶွၵ်ႈ ၶွၵ်ႈယဝ်ႉၵေႃႈ သႂ်ႇဝႆႉၼႂ်းၵပဝ်ႇႁႂ်ႈၼႃႇၶႃႈၼႃႇ လူဝ်ႇ ဢမ်ႇလႆႈယၢပ်ႇၵေႃႈၶႃႈၼႃႇ လူဝ်ႇလႆႈတၢၵ်ႇဢႃႇၼေႃႈ ၶွၵ်ႈသႂ်ႇႁႂ်ႈၼႆ ၵဵပ်းဝႆႉၵမ်းလဵဝ်ၼႃႇ လူဝ်ႇလၢႆမၼ်း ထူၼ်ႈၼေႃႈ ၸိုင်တၢင်း ၺႃးမီး လိုဝ်ႈပွၵ်ႈၶိုၼ်းၼၼ်ႉၼေႃႈ တူၺ်းလူး လူဝ်ႇ သၵ်းယဝ်ႉၵေႃႈ ၵဵပ်းၼႂ်းၵပဝ်ႇၵမ်းလဵဝ်ၶႃႈၼႃႇ လၢႆးလဵတ်ႈၼေႃႈ တူၺ်းလူး သိူဝ်ႈၼႆႉ မႃးတီႈၵႆႉသိူဝ်ႈၼၼ်ႉ မိူဝ်ႈၼႆႉ ၸင်ႇမႃးသၵ်းဢိူဝ်ႈၵေႃႈ သၵ်းယဝ်ႉၵေႃႈ သႂ်ႇၼႂ်းၵပဝ်ႇ တီႈႁႅင်းၵေႃႈ မူတ်း တေၵဵပ်းဝႆႉယူႇ လူဝ်ႇ သၵ်းယဝ်ႉၵေႃႈ ၵဵပ်းၵမ်းလဵဝ်ၼၼ်ႉၼေႃႈ တူၺ်းလူး လူဝ်ႇၵႂၢင်ႈလႄႈၵေႃႈ လႆႈၼၼ်ႉ။